ၸဝ်ႈၶႃႈ မီးၽူႈၶဵၼ်လၵ်ႉၶဝ်ႈမႃးၼႂ်းႁေႃၶမ်းၶႃႈဢေႃႈ။ ဢမ်ႇၸႂ်ႈၽူႈၶဵၼ်ၶႃႈ။ ၶႃႈပဵၼ်ၵူၼ်းဝၢၼ်ႈၵူၼ်းမိူင်းၸဝ်ႈႁဝ်းၵူၺ်း။ ၸဝ်ႈႁဝ်းႁုပ်ႈသိမ်းမူႇဝၢၼ်ႈႁဝ်း လႄႈတေႃႈလဵဝ်ၼႆႉ တေဢဝ်ႁဝ်းတၢႆထႅင်ႈၵွၼ်ႇၶႃႈႁႃႉ။ မႂ်းလၢတ်ႈလွင်ႈသင်။ ၵဝ်သူင်ႇၵႂႃႇၼၼ်ႉ တႃႇႁႂ်ႈၵူၼ်းပဵၼ်လႆႈယူတ်းယႃတူဝ်၊ တႃႇႁႂ်ႈၵူၼ်းၽၢၼ်လႆႈမီးၶဝ်ႈၵိၼ်။ ၸၢင်ႈမီးၽႂ်သုမ်းသင်လႃႇ။ ၵဝ်ၶတ်းၸႂ်ယိုၼ်ႈပၼ်သူ ၼမ်လိူဝ်သေဢၼ်ၵဝ်ဢဝ်မႃး။ ၵူၺ်းၵႃႈ လွင်ႈတႄႉမၼ်းဢေႃႈ ၸဝ်ႈႁဝ်း ဢမ်ႇမီးၶဝ်ႈသေမဵတ်ႉၶႃႈဢေႃႈ တီႈၼၼ်ႈၼၼ်ႉ။ ၵူၼ်းမိူင်းတေတၢႆ ယွၼ်ႉပိူဝ်ႈတွင်ႉမႆႈသႆႈလိူတ်ႇ။ ၶႃႈၶၢမ်ႇၸုၼ်ႉသၢႆၸႂ်သေ မႃးလၢတ်ႈၸဝ်ႈႁဝ်း ႁႂ်ႈၸဝ်ႈႁဝ်းလႆႈႁူႉ။ တီႈၼၼ်ႈ ၵိုတ်းၵႅၼ်ႇတၢင်းတၢႆၵူၺ်းယဝ်ႉၶႃႈ။ မၼ်းပဵၼ်သင်ၶႃႈလႃႇၼႆႉ။ မိုၼ်းတႃလူး မိုၼ်းတႃလူး။ ႁဵတ်းသင်မၼ်းဢမ်ႇလုၵ်ႉၶႃႈလႃႇ။ ပဵၼ်သင်လႄႈမၼ်းလူမ်ႉၶႃႈလႃႇၼႆႉ။ လုၵ်ႉလႄႈ။ သိတ်ႉထၢတ်ႈ မၼ်းၵိၼ်လဝ်ႈၼမ်ၼႃႇလႄႈ မၼ်းလိုမ်းတူဝ်ပႅတ်ႈဢိူဝ်ႈၼၼ်ႉ။ ဢဝ်တူဝ်မၼ်းၵႂႃႇ။ ၸဝ်ႈမႄႈ လဝ်ႈၼႆႉပဵၼ်ဢီႈသင်ၶႃႈ။ လုၵ်ႈဢိူၺ်း ပေႃးၵေႃႉယႂ်ႇမႃး လုၵ်ႈတေႁူႉၸၵ်းယူႇ။ ၸဝ်ႈမႄႈ တေလႆႈပႂ်ႉႁႂ်ႈၵေႃႉယႂ်ႇသေ ၸင်ႇတေႁူႉၵူႈလွင်ႈၶႃႈႁႃႉ။ လုၵ်ႈတေပွင်ႇၸႂ် လၢႆၸိူဝ်ႉလၢႆလွင်ႈ ပေႃးၵေႃႉယႂ်ႇမႃး။ ပေႃးထၢၼ်ဝႃႈ ၶႃႈတေလႆႈႁူႉၶေႃႈတွပ်ႇဢၼ်ၼႆႉ ပေႃးဝႃႈၵေႃႉယႂ်ႇမႃးၼႆ။ ၵူၺ်းၵႃႈ ပဵၼ်သင်လႄႈ ၶႃႈတိုၵ်ႉၶမ်ၸႂ်ယူႇၶႃႈလႃႇ ၸဝ်ႈမႄႈ။ ၸဝ်ႈဢမၢတ်ႈလူင် ၸဝ်ႈယုမ်ႇၵႂၢမ်းမၼ်းလႆႈၵႃႈႁိုဝ်။ ၸဝ်ႈၶႃႈ ၵူၼ်းၵေႃႉဢၼ်လၵ်ႉၶဝ်ႈမႃးၼႂ်းႁေႃမိူဝ်ႈၵႆႈၼၼ်ႉ မၼ်းသိုဝ်ႈယူဝ်းတေႃႇၵပ်ႉပီႇလဝၢတ်ႈႁဝ်း။ သင်မၼ်းဢမ်ႇၸပ်းတၢင်းပဵၼ်ပေႃးၼႆတႄႉ ဝၼ်းမိူဝ်ႈၼႆႉ မၼ်းတေပဵၼ်ၶုၼ်သိုၵ်းႁဝ်းယဝ်ႉၵွၼ်ႇၼေႃႈ။ တေႃးထေႃးတၼ။ ၼေႃႈတီႈၶႃႈ ၸဝ်ႈႁဝ်း။ ၽႂ်ဢဝ်ပုၼ်ႈၽွၼ်းၶဝ်ႈၼမ်ႉတၢင်းၵိၼ်တီႈမိူင်းမႂ်ႇ။ ပဵၼ်ၵူၼ်းၵႃႉၵေႃးလိၶႃႈဢေႃႈ ၸဝ်ႈႁဝ်း။ ပဵၼ်ၵူၼ်းၵေႃႉလဵဝ်ၵၼ် တင်းဢၼ်ပႅတ်ႉလႅၼ်ၼႂ်းလုမ်းတြႃးၼၼ်ႉႁႃႉ။ ၸႂ်ႈယဝ်ႉၶႃႈ ၸဝ်ႈႁဝ်း။ ၵႂႃႇဢဝ်တူဝ်မၼ်းမႃးၶိုၼ်ႈလုမ်းမိူဝ်ႈၽုၵ်ႈၼႆႉ။ ၼေႃႈတီႈၶႃႈၼေႃႈ။ ဢမ်ႇၶႃႈလေႃႇ ၸဝ်ႈႁဝ်း။ ၵူၼ်းၵႃႉၵေႃးလိ တေဢမ်ႇမႃးၼႄတူဝ်ၼႂ်းလုမ်းတြႃး ဝၼ်းမိူဝ်ႈၽုၵ်ႈၼႆႉ။ ၵေႃးလိၵႂႃႇဝႃႈ ပေႃးမႂ်းၵႂႃႇထိုင်လုမ်းတႄႉ ပိူၼ်ႈတိုၼ်းတေၺွပ်းမႂ်းၵမ်းလဵဝ်ဢႃႈ။ ဢသၢၵ်ႈမႂ်းတႄႉ တေဢမ်ႇလွတ်ႈယဝ်ႉ။ ႁဵတ်းသင်ဢႃႈ။ ၶဝ်သမ်ႉတေၺွပ်းၵဝ်ႁဵတ်းသင်လႃႇ။ ၵေႃႉၶုၼ်ႁေႃၶမ်းၵေႃႈ ပူင်မႃးၵူၺ်းလူး။ ပူင်မႃးဝႃႈ တေဢမ်ႇလႆႈသူင်ႇၶဝ်ႈပၼ်မိူင်းမႂ်ႇၼႆယိုင်ႈၼႃႇ။ ပဵၼ်သင်လႄႈ မႂ်းပေႉမႃးငိူဝ်ႈလႃႇ ၵေႃးလိ။ ပေႃးထၢၼ်ဝႃႈ ၶုၼ်ႁေႃၶမ်းၵေႃႈ ၸႂ်ႉတႄႉပေႉ မၼ်းတေၸႂ်လမ်ႁဵတ်းသင်လႃႇ။ မၼ်းတေႁွင်ႉမႂ်းၵႂႃႇၶိုၼ်ႈလုမ်းႁဵတ်းသင်။ ဝူၼ်ႉတူၺ်းလီလီလႄႈ ၵေႃးလိ ဝူၼ်ႉတူၺ်းလီလီ။ ၵဝ်ဝႃႈတႄႉ လွင်ႈၼႆႉတႄႉ မၼ်းၶႂ်ႈၸႂ်လၢႆးမၼ်းဢေႃႈမႂ်း။ ပေႃးပိူၼ်ႈၺွပ်းမႂ်းလႆႈတႄႉႁႃႉ ဢမ်ႇလႆႈႁၼ်လိူၼ်ႁၼ်လၢဝ်ဢႃႈမႂ်း။ ပေႃးၼၼ် ၵဝ်တေႁိုဝ် ပေႃးၼၼ်။ ထွမ်ႇၵဝ်ၼႃႈ၊ မႂ်းၼႅတ်ႈပၢႆႈၵႂႃႇႁေ ၵႂႃႇႁႃတူဝ်သိုၵ်းႁၢၼ် ဢၼ်ဢဝ်လိၵ်ႈၶုၼ်ႁေႃၶမ်းမႃးပၼ်မႂ်းၼၼ်ႉၼႃႈ။ ဢမ်ႇလူဝ်ႇဝူၼ်ႉၼမ်ဝႃႈ ၵေႃးလိ ၼႅတ်ႈသွင်ႉလႃႈသႃႇဢိူဝ်ႈ။ ၵူၼ်းၵႃႉၵေႃးလိၼၼ်ႉ ၸွင်ႇပႃးမႃးထိုင်ႁိုဝ်ၼႃႇ။ မၼ်းပႆႇမႃးၶႃႈ ၸဝ်ႈႁဝ်း။ သိုၵ်းႁၢၼ်ႁဝ်း ႁႃတူဝ်မၼ်း ၵူႈၸွၵ်းၵူႈၸဵင်ႇယဝ်ႉၶႃႈ။ ၵူၺ်းၵႃႈ ဢမ်ႇႁၼ်တူဝ်မၼ်း ၼႂ်းမိူင်းႁဝ်းၼႆႉၶႃႈၼႃႇ။ ဢမ်ႇပႆႇႁၼ် တူဝ်မၼ်းလႃးလႃးၶႃႈ။ ဢၼ်မၼ်းပၢႆႈၵႂႃႇၸိူင်ႉၼႆၼႆႉ ၸွင်ႇပွင်ႇဝႃႈ မၼ်းၽိတ်းႁိုဝ်လႃႇၼႆႉ။ ၽိတ်းၶႃႈဢေႃႈ ၸဝ်ႈႁဝ်း။ ပေႃးၼၼ် လွင်ႈၼႆႉ ၸွမ်းၼင်ႇပၵ်းပိူင်သၵ်ႉၵျႃႉႁဝ်းၼၼ်ႉ တေလႆႈႁဵတ်းၸိူင်ႉႁိုဝ်။ ပေႃးဢမ်ႇပႆႇထူပ်းတူဝ်ၵေႃႉလီၵေႃႈ ႁဝ်းတေလႆႈၵိုတ်းလိုဝ်ႈလွင်ႈၼႆႉဝႆႉၵွၼ်ႇ။ ႁဝ်းတေလိုဝ်ႈလွင်ႈၼႆႉလႆႈၸိူင်ႉႁိုဝ်လႃႇ ၸဝ်ႈဢမၢတ်ႈ။ ၼႆႉမၼ်းပဵၼ်ၵၢၼ်ႁၵ်းလင်ဝၢၼ်ႈမိူင်းၶႃႈဢေႃႈၼႆႉ။ မၼ်းသၢၼ်ၶတ်းၵႂၢမ်းသင်ႇၸဝ်ႈၶုၼ်ႁေႃၶမ်း လူဝ်ႇလႆႈတႅပ်းတတ်းတြႃးမၼ်းၵမ်းလဵဝ်။ ၸႂ်ႈယဝ်ႉၶႃႈၸဝ်ႈႁဝ်း၊ ပေႃးပဵၼ်လွင်ႈႁၵ်းလင်ဝၢၼ်ႈမိူင်းၼႆႉ တိုၼ်းလူဝ်ႇလႆႈတႅပ်းတတ်းတြႃးၵမ်းလဵဝ်ၶႃႈယဝ်ႉ။ ၸႂ်ႈယဝ်ႉၶႃႈၸဝ်ႈႁဝ်း၊ လူဝ်ႇလႆႈတႅပ်းတတ်းၵမ်းလဵဝ်ၶႃႈ ၸိူင်ႉၼႆၼႆႉ။ ၸဝ်ႈၶႃႈ ၸူဝ်ႈၶႃႈပႆႇသိုပ်ႇလၢတ်ႈထႅင်ႈၼႆႉ ၸဝ်ႈႁဝ်းတေလႆႈႁပ်ႉၵႂၢမ်းၶႃႈသေၵွၼ်ႇ။ ႁပ်ႉၵႂၢမ်းၼႆႁႃႉ။ ၸႂ်ႈယဝ်ႉၶႃႈၸဝ်ႈႁဝ်း။ ဝႃႈလွင်ႈသင်လႃႇၼႆႉ မၢၼ်ႇတေႃႇသူဝႃႈၼႆႉ။ ဢမ်ႇႁူႉဢေႈ၊ ၶႃတေဝႃႈႁိုဝ်ၵၼ်ႁူႉၼၼ်ႉ။ ႁဝ်းႁပ်ႉၵႂၢမ်းသူ ၸဝ်ႈဢမၢတ်ႈ။ ၸဝ်ႈၶႃႈ၊ ႁဝ်းမီးပုၼ်ႈၽွၼ်း တႃႇသူင်ႇၶဝ်ႈပၼ်ၵူၼ်းတီႈမိူင်းမႂ်ႇ လႄႈ ၵူၼ်းၵႃႈၵေႃႉလီ ပဵၼ်ၽူႈဢဝ်ပုၼ်ႈၽွၼ်းဢၼ်ၼႆႉ။ မၼ်းသမ်ႉဢမ်ႇႁဵတ်းၸွမ်း လႄႈ တေႃႈလဵဝ်ၼႆႉၵေႃႈ ဢမ်ႇမီးၽႂ်ႁူႉဝႃႈ မၼ်းယူႇတီႈလႂ်။ ၸဵမ်မိူဝ်ႈပႆႇမႃးၶိုၼ်ႈလုမ်းၼႆႉ ၵေႃႉလီမီးတၢင်းၽိတ်းဝႆႉၸဵမ်ပိုင်းယဝ်ႉၶႃႈ။ လွင်ႈၼၼ်ႉ ၵဝ်ၸဝ်ႈႁူႉယူႇယဝ်ႉ ၸဝ်ႈဢမၢတ်ႈ။ ၸဝ်ႈၶႃႈ၊ ပေႃးၼၼ် ၵူၼ်းၵေႃႉဢၼ်ၵမ်ႉထႅမ်ဢဝ်ၸၢႆးၵေႃႉလီၼၼ်ႉ ၶဝ်တေလႆႈၺႃးတၢမ်ႇတၢင်မၼ်းဢေႃႈ။ ၸဝ်ႈဢမၢတ်ႈ ၸဝ်ႈဝႃႈသင်လႃႇ။ ၸဝ်ႈၶႃႈ ၵႂၢင်ႈပၼ်ၶႃႈသေၵမ်း။ ၵူၺ်းၵႃႈဝႃႈ မၼ်းပဵၼ်ပၵ်းပိူင်ဝၢၼ်ႈမိူင်း။ ၸဝ်ႈတင်းတိုၵ်ႉၶႂ်ႈဝႃႈ ၸဝ်ႈၸၢႆးသိတ်ႉထၢတ်ႈၼႆႁႃႉၼႆႉ ႁႃႉ။ ၸဝ်ႈႁဝ်းၶႃႈ ယႃႇၽူမ်ႈၸႂ်လမ်ၶႃႈ။ ၶႅၼ်းတေႃႈ ၸဝ်ႈႁဝ်း ပွႆႇဝၢင်းပၼ်ၸဝ်ႈဢမၢတ်ႈသေၵမ်းလႃႈ။ ၸဝ်ႈႁဝ်းၶႃႈ၊ ၶႃႈဝႃႈ ၸဝ်ႈဢမၢတ်ႈလၢတ်ႈၸႂ်ႈယဝ်ႉ။ ႁဝ်းထုၵ်ႇလီလိုဝ်ႈလွင်ႈၼႆႉဝႆႉသေၵွၼ်ႇ။ ဢမ်ႇလႆႈ တေႃးထေႃးတၼ လူဝ်ႇလႆႈတႅပ်းတတ်းတြႃး၊ တိုၼ်းလူဝ်ႇလႆႈတႅပ်းတတ်းတြႃးၵမ်းလဵဝ်။ ၵူၺ်းၵႃႈ ၸဝ်ႈႁဝ်း ၸဝ်ႈၸၢႆးသိတ်ႉထၢတ်ႈ တိုၵ်ႉၵေႃႉလဵၵ်ႉယူႇၶႃႈၼႃႈ။ မၼ်းတေႁပ်ႉတၢင်းၽိတ်းတၢင်ၵေႃႉလီလႆႈၸိူင်ႉႁိုဝ်။ ၵူၼ်းၵေႃႉဢၼ်ၵမ်ႉထႅမ်ဢဝ်ၵေႃႉလီၼႆႉ တေလႆႈမႃးႁပ်ႉတၢမ်ႇမိူဝ်ႈၽုၵ်ႈၼႆႉၵမ်းလဵဝ်။ ၵဝ်တေတႅပ်းတတ်းတြႃးထႅင်ႈ။ သူႁဵတ်းသင်လႃႇၼႆႉ။ ဝႆႉၸႂ်မဵတ်ႉတႃႇတေႃႇသိတ်ႉထၢတ်ႈဢိတ်းၼိုင်ႈၶႃႈ။ ပၼ်တၢမ်ႇၶႃႈၼၢင်းၶႃႈလႄႈ။ ၶႃႈၵေႃႈတေၶၢမ်ႇၺႃးၶွၼ်ႈၵူၺ်း။ ယႃႇပေဢဝ်လုၵ်ႈၶႃႈၵႂႃႇၼိူဝ်ၶဵင်ႇပၼ်တၢမ်ႇသေၵမ်း။ မိူဝ်ႈၵဝ်ၸဝ်ႈတေဢဝ်မၼ်းၵႂႃႇလုမ်းၼၼ်ႉ ႁဵတ်းသင်ၸဝ်ႈဢမ်ႇႁၢမ်ႈလႃႇ။ ႁဵတ်းသင်လႆႈမႃးႁၢမ်ႈဢဝ်တေႃႈလဵဝ်ၼႆႉ။ ၸဝ်ႈပီႈ မၼ်းထုၵ်ႇယူႇၶႃႈႁႃႉ လွင်ႈဢၼ်မၼ်းတေလႆႈၺႃးတၢမ်ႇ မိူဝ်ႈၵေႃႉလဵၵ်ႉၼႆႉ။ ၸဝ်ႈၶႃႈ ၸဝ်ႈသိတ်ႉထၢတ်ႈ ယူႇႁၢင်ႇၵႆတၢင်းၶီငဝ်မွင်ၸႂ်။ မိူဝ်ႈၸဝ်ႈႁဝ်းဝႆႉၸႂ်ၵႅၼ်ႇၶႅင် မိူဝ်ႈၽွင်းတိုၵ်ႉႁဵတ်းမိူင်းမႂ်ႇယူႇၼၼ်ႉ ၶႃႈပွင်ႇၸႂ်ဝႃႈ ၸဝ်ႈႁဝ်းႁဵတ်းၵႂႃႇၵွပ်ႈပိူဝ်ႈႁၵ်ႉလုၵ်ႈၸၢႆး။ ဝၼ်းမိူဝ်ႈၼႆႉ ၸဝ်ႈႁဝ်းသမ်ႉႁဵတ်းလွင်ႈဢၼ်ႁုၵ်ႉႁၢႆႉတေႃႇမၼ်း တေႃႇၵေႃႉဢၼ်ၸဝ်ႈႁဝ်းႁၵ်ႉလိူဝ်ဢူၵ်းလိူဝ်ၸႂ်။ မၼ်းပဵၼ်ပၵ်းပိူင်။ ၶႃႈတိုၼ်းဢမ်ႇယွမ်းႁပ်ႉလွင်ႈပၵ်းပိူင်ၸိူင်ႉၼႆသေဢိတ်း။ ၵေႃႉဢၼ်ၸိုၼ်ႈၸၢင်ႇလႆႈမႃးႁပ်ႉတၢင်းၽိတ်း ယွၼ်ႉပိူဝ်ႈၼမ်ႉၸႂ်လီၶဝ်ၸိူင်ႉၼႆ။ ၽြႃးပဵၼ်ၸဝ်ႈ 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 ဢူဝ်း ၽြႃးပဵၼ်ၸဝ်ႈ။ ႁဝ်းၶႂ်ႈႁူႉဝႃႈ ၶုၼ်ႁေႃၶမ်း တေတႅပ်းတတ်းၸိူင်ႉႁိုဝ်ၵေႃႈဢမ်ႇႁူႉၼေႃႈ။ မိူဝ်ႈမၼ်းတႅပ်းတတ်းတြႃးၼၼ်ႉ မီးၵူၼ်းယုၵ်ႉယွင်ႈမၼ်းတင်းၼမ်။ တေႃႈလဵဝ်မၼ်းတေလႆႈယွမ်းႁပ်ႉလွင်ႈဢၼ်မၼ်းတႅပ်းတတ်းတြႃးၼႂ်းလုမ်းၼၼ်ႉ။ ၵဝ်ၸဝ်ႈတေတႅပ်းတတ်းတြႃး လွင်ႈဢၼ်ဢမ်ႇတွၼ်ႉမီးၶုၼ်ႁေႃၶမ်းၸဝ်ႈလႂ်ႁဵတ်းမႃးသေပွၵ်ႈ။ လႆႈဝႃႈပဵၼ်တၢမ်ႇၼၵ်းတႄႉၼႆႉ လုၵ်ႈဢွၼ်ႇတႃႇၼႆႉၵူၺ်း။ တၢမ်ႇပၢၼ်ၼၼ်ႉၵူၺ်း လုၵ်ႈဢွၼ်ႇတႃႇၼႆႉၵူၺ်းဢႃႈ။ ၸိူင်ႉၼႆဝႃႈ ၸွမ်းတြႃးဝႃႈ ၸၢင်ႈၸွမ်းတြႃးတီႈလႂ်ၼႆႉ ၸိူင်ႉၼႆၼႆႉ။ တႄႉတႄႉၼေႃႈ ၸႂ်ႈၼေႃႈ။ ၵူၼ်းလဵၵ်ႉၼၼ်ႉ ၼၼ်ႉၵူၺ်း တေထႅင်ႈတီႈၼၼ်ႉမႃး။ ၸႂ်ႈၼေႃႈ ၸႂ်ႈၼေႃႈ တၢင်းလီဢီးလူပိူၼ်ႈလႃႈၼႆ။ တၢင်းလီႁဵတ်းဢီးလူၼႆႉ ၸိူင်ႉၼႆ။ ႁဵတ်းသင်ပႄႉမီးၵူၼ်းမႃးတီႈၼႆႈၼမ်လႃႇ။ ၼေႃႈ တီႈၶႃႈၸဝ်ႈ ၵူၼ်းမိူင်းမႃးၽွမ်ႉၵၼ် တွၼ်ႈတႃႇတုၵ်းယွၼ်း ႁႂ်ႈၸဝ်ႈႁဝ်းလႅၵ်ႈလၢႆႈၸႂ်သေၵမ်းၶႃႈလႃႈ။ ၸႂ်ႈယဝ်ႉၶႃႈ ၸဝ်ႈပီႈ၊ ၶႃႈတေၸွမ်းႁႃတူဝ်ၵူၼ်းၵႃႉၵေႃႉလီ မႃးပၼ်တၢမ်ႇႁႂ်ႈလႆႈၶႃႈ။ ဢဝ်တူဝ်ၵေႃႉဢၼ်လူဝ်ႇလႆႈႁပ်ႉတၢင်းၽိတ်းၼၼ်ႉ ဢွၵ်ႇမႃးလႆႈယဝ်ႉ။ ၸႂ်လွင်ႈႁႂ်ႈဢိတ်းၼိုင်ႈတႄႉ။ ပူၼ်ႉၼႄႈ ပူၼ်ႉၼႄႈ မႃးပူၼ်ႉၼႄႈ။ ၸႂ်လူး တူဝ်တၼ်းၼႆႉ မႂ်းၵိၼ်ပိူၼ်ႈ။ ၼၼ်ႉၼႃႇၼေႃႈ တႃႇလီဢီးလူပိူၼ်ႈၼႆ။ မၼ်းတမ်ႇလႆႈႁဵတ်းၵၢၼ်ပိၵ်ႉသင်ၼႃႇ။ ၵူၼ်းလီတႄႉတႄႉၼႃႇ။ ဢိူဝ်ႈ မၼ်းပဵၼ်ၵူၼ်းမီးၼမ်ႉၸႂ်လီၵူၺ်း။ လႆႈယဝ်ႉဝႃႈ ၶွင်ၽၼ်ၸႂ်ၸၢႆးသေၵမ်းလႃႈ။ လီဢီးလူၼႃႇၵဝ် လီဢီးလူဝႃႈ လီဢီးလူဝႃႈၼႆ။ ၵဝ်ၸဝ်ႈၼႅင်ႈၸႂ် ဢၼ်ၵူၼ်းမိူင်းမႂ်ႇ ဢမ်ႇလႆႈႁပ်ႉလွင်ႈတြႃးၽဵင်ႇပဵင်း ပဵၼ်ပုၼ်ႈၽွၼ်းၶုၼ်ႁေႃၶမ်း ဢၼ်တေလႆႈလဵင်ႉလူၵူၼ်းၼႂ်းမိူင်းမႂ်ႇ လႄႈ ၵဝ်ၸဝ်ႈပူင်ၶေႃႈၵႂၢမ်းတီႈၵေႃးလိ။ မၼ်းႁဵတ်းတၢင်းၽိတ်းပဵၼ်ပွၵ်ႈၵမ်းသွင်။ ၵွပ်ႈၼႆ ၵူၼ်းၵေႃႉဢၼ်ၵမ်ႉထႅမ်ဢဝ်မၼ်းၼၼ်ႉ တေလႆႈႁပ်ႉတၢမ်ႇတၢင်။ ဢီးလူသေၵမ်းၶႃႈၸဝ်ႈႁဝ်း။ ၼႂ်းလုမ်းတြႃးၼၼ်ႉ ၸဝ်ႈႁဝ်းယူႇတီႈၶုၼ်ႁေႃၶမ်းသေတႅပ်းတတ်း။ တေႃႈလဵဝ် လူဝ်ႇလႆႈယူႇတီႈၵေႃႉပဵၼ်ဢူႈသေဝူၼ်ႉ။ ၵူၼ်းၵေႃႉထုၵ်ႇလႆႈႁပ်ႉၶၢမ်ႇ ဢမ်ႇၵိုင်ႇတၢၼ်ႇတႃႇတေလႆႈႁပ်ႉတၢမ်ႇ။ ၵွပ်ႈၼႆ ၵေႃႉပဵၼ်ပေႃႈမၼ်း တေလႆႈႁပ်ႉတၢမ်ႇတၢင်မၼ်းဢိူဝ်ႈ။ ၼႆႉ ၼႆႉမႃး တေႁႅမ်ၶုၼ်ႁေႃၶမ်းၼႆႉ ၼႆႉမႃး။ ဢမ်ႇလႆႈပႆႁဵတ်းၸိူင်ႉၼၼ်ၼႃႇ။ ၸဝ်ႈပီႈ ၸဝ်ႈႁဝ်းလၢတ်ႈဢီႈသင်ၶႃႈလႃႇၼၼ်ႉ။ ပုၼ်ႈၽွၼ်းၶုၼ်ႁေႃၶမ်းၼႆႉ တေလႆႈပၼ်တၢမ်ႇ။ ၵူၺ်းၵႃႈ ပုၼ်ႈၽွၼ်းႁပ်ႉတၢမ်ႇတၢင်ၼႆႉ ပဵၼ်ပုၼ်ႈၽွၼ်းပေႃႈဢိူဝ်ႈ။ ၵူၺ်းၵႃႈ ၸဝ်ႈႁဝ်း မၼ်းတေမီးၼမ်ႉတွၼ်းဢီႈသင် တီႈၸဝ်ႈၸၢႆးယဝ်ႉၶႃႈလႃႇ။ လုၵ်ႈၸၢႆးၵဝ် တေလႆႈႁူႉဝႃႈ မၼ်းၽိတ်းဢိူဝ်ႈ။ ပေႃးဝႃႈ ၵမ်ႉထႅမ်ဢဝ်ၵူၼ်းၽိတ်း ယွၼ်ႉပိူဝ်ႈႁဝ်းဢမ်ႇဝူၼ်ႉလီလီသေၵွၼ်ႇ ၸိူင်ႉၼႆၼႆႉ ႁဝ်းဢဝ်လွင်ႈဢီးလူသေ ဢုပ်ႉပိူင်ႇဝၢၼ်ႈမိူင်းဢမ်ႇလႆႈ။ ဢဝ်ၸိူၵ်ႈမႂ်းမႃး။ ႁႃး။ ၵဝ်တၼ်းယဝ်ႉ။ ပွင်ႇၸႂ်ဢိတ်းၼႆႉၵေႃႈ ႁဵတ်းႁိုဝ်ၶႃႈ ပဵၼ်ၼႆပဵၼ်ၼၼ်မႃး။ ဢဝ်ၸိူၵ်ႈမႂ်းမႃးလႄႈ ပေႃးဢမ်ႇၼၼ် ၵဝ်တေႁႅမ်မႂ်းၼႆ။ ၵေႃႈ ယႃႇ ယႃႇႁႅမ် ယႃႇပေႁႅမ် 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 ႁႅမ်ၶုၼ်ႁေႃၶမ်း ၸႂ်ယဝ်ႉပၼ်ၼၼ်ႉၼႆ။ ၸဝ်ႈႁဝ်းၶႃႈ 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 ၸဝ်ႈႁဝ်းၶႃႈ။ ၵေႃးလိ။ ၶွင်ပၼ်ၶႃႈသေၵမ်းၶႃႈ။ သူၵူဝ်မႄႈသင်ယူႇ ၺွပ်းမၼ်းၵမ်းလဵဝ်လႄႈ။ ၶွင်ပၼ်ၶႃႈသေၵမ်း ၶွင်ပၼ်ၶႃႈသေၵမ်းၶႃႈ။ မႂ်းဢဝ်ပုၼ်ႈၽွၼ်းတႃႇသူင်ႇၶဝ်ႈပၼ်ၵူၼ်းမိူင်းမႂ်ႇ ဢမ်ႇၸႂ်ႈႁိုဝ်။ ပဵၼ်ပုၼ်ႈၽွၼ်းၶႃႈၵူၺ်းၶႃႈ။ ပေႃးၼၼ် ပဵၼ်သင်ဢမ်ႇႁဵတ်းၸွမ်းၶေႃႈပူင်။ ၵေႃႈပဵၼ်ၶေႃႈသင်ႇၸဝ်ႈႁဝ်းၶႃႈၼၼ်ႉၼႆ။ ၶေႃႈသင်ႇၵဝ်ၼႆႁႃႉ။ ၸႂ်ႈယဝ်ႉၶႃႈ ၸဝ်ႈႁဝ်း။ ၼႆႉၶႃႈၼႃႇ ၶေႃႈပူင်ၸဝ်ႈသင်ႇမႃးၶႃႈၼႆႉ။ ၵူၼ်းၵႃႉၵေႃးလိၵေႃးၸၼၼ်ႇ လိၵ်ႈၽိုၼ်ၼႆႉ ပဵၼ်ၶေႃႈပူင် ႁႂ်ႈသူၵိုတ်းသူင်ႇၶဝ်ႈ ဢၼ်သူတေလႆႈသူင်ႇၵႂႃႇတီႈမိူင်းမႂ်ႇၼၼ်ႉ။ ၼႆႉမၼ်းဢီႈသင်လႃႇၼႆႉ။ ၶုၼ်ႁေႃၶမ်းၵေႃႈသင်ႇမႃးၼႆႉ။ ၶုၼ်ႁေႃၶမ်းၸႂ်ႉမၼ်းႁဵတ်းဝႃႈၼႃႇ သူၸိူဝ်းၼႆႉယဝ်ႉ။ သႅၼ်ပိၼ်ႉသႅၼ်မီးဢေႃႈလႃႈမႃး ၵၢၼ်တၢႆၵေႃႈႁၼ်ၸႂ်တႄႉ။ ႁၵ်ႉၶုၼ်ႁေႃၶမ်းလူင်ၵႂႃႇပူင်ၵႂၢမ်းၸိူဝ်းၼၼ်ႉ ၸႂ်ႈယူဝ်ႉ။ ၸႂ်မဵဝ်းပိူၼ်ႈမႃးၸိူင်ႉၼႆၼႆႉမေႃႈ။ ၼႆႉပဵၼ်ၽိုၼ်လိၵ်ႈပွမ်။ ၵဝ်ၸဝ်ႈဢမ်ႇလႆႈပူင်ၶေႃႈသင်ႇဢၼ်ၼႆႉ။ ဢေႃႈ ၸဝ်ႈၶႃႈ ၸဝ်ႈ ၽိုၼ်လိၵ်ႈပွမ်ၶႃႈၼႆႉ။ ၵူၺ်းၵႃႈ မီးလႆႈလႃႇလၵ်းထၢၼ် မၼ်းပႃးၸုမ်းၽွင်းလူင်ၽၢႆႇၶဝ်ႈၼမ်ႉတၢင်းၵိၼ်။ ၽွင်းလူင်ၽၢႆႇၶဝ်ႈၼမ်ႉတၢင်းၵိၼ်ၼၼ်ႉ ႁဵတ်းၽိတ်းယူဝ်ႉ။ ၸုမ်းလဵၵ်းဢၼ်မိူင်းႁဝ်းႁဵတ်းဝႆႉၼၼ်ႉ တေမီးမိၵ်ႈႁူင်းၶဝ်ႈၵႂၢတ်ႇဝႆႉဢေႃႈ။ တီႈၸုမ်းဢၼ်ၼႆႉ မၼ်းဢမ်ႇမီးမိၵ်ႈမၼ်းလူင်ၼႄႇ။ လၢတ်ႈမႃး ၽႂ်သူင်ႇလိၵ်ႈပၼ်မႂ်း။ ပဵၼ်သိုၵ်းႁၢၼ်ၼႂ်းႁေႃၶမ်းၵေႃႉၼိုင်ႈဢေႃႈ။ သိုၵ်းႁၢၼ်ၵေႃႉၼၼ်ႉယူႇလႂ်။ ၸဝ်ႈၶႃႈ ၶႃႈၵေႃႈၸွမ်းႁႃမၼ်းယူႇဢေႃႈၼႆႉ။ မၼ်းပဵၼ်ၵူၼ်းၵေႃႉလဵဝ် ဢၼ်တေလၢတ်ႈလႆႈဝႃႈ ၶႃႈပဵၼ်ၵူၼ်းသိုဝ်ႈယူဝ်း၊ ၶႃႈႁဵတ်းၸွမ်းၶေႃႈပူင်ၸဝ်ႈႁဝ်း။ ၵူၺ်းၵႃႈ ၶႃႈႁႃမၼ်းဢမ်ႇႁၼ်ၶႃႈ။ မႂ်းပွင်ႇၸႂ်ၽိတ်း ၼိူဝ်ပၵ်းပိူင်ဝၢၼ်ႈမိူင်းယဝ်ႉ ၵေႃးလိ။ ဢီးလူဢိတ်းၼိုင်ႈၶႃႈ၊ ဢီးလူဢိတ်းၼိုင်ႈၶႃႈ။ ၶႃႈၽွမ်ႉတႃႇတေႁပ်ႉတၢမ်ႇယဝ်ႉၶႃႈ ၸဝ်ႈႁဝ်း။ ၼႂ်းပၵ်းပိူင်ၶိူဝ်းသၵ်ႉၵျႃႉႁဝ်းၼႆႉ မႂ်းမီးတၢင်းလိူၵ်ႈသွင်ဢၼ်ၵူၺ်း။ ၼိုင်ႈၵေႃႈၺႃးၶွၼ်ႉ၊ သွင်ၵေႃႈလိုပ်ႈဢွၵ်ႇဝၢၼ်ႈဢွၵ်ႇမိူင်း။ ၸဝ်ႈႁဝ်းၶႃႈ၊ ၶႃႈယွၼ်းဢွၵ်ႇၼွၵ်ႈမိူင်း။ ၵူၺ်းၵႃႈ ၸူဝ်ႈပႆႇၵႂႃႇၼႆႉ ၶႃႈၶႂ်ႈယွၼ်းထူပ်း ၸဝ်ႈၸၢႆးသီႇထၢတ်ႈထႅင်ႈၵမ်းၼိုင်ႈဢေႃႈ။ ဢိူဝ်ႈ တၢင်းၶႅၼ်ႇၼႆႉၼေႃႈ ၸဝ်ႈၸၢႆးၺႃးတၢမ်ႇၼႆႉၼႄႇ။ လုၵ်ႈၼႆႉၵေႃႈ လႄႇလူဝႆႉဢေႃႈၼႆႉ။ လီလီၼႆႉ လီလီၼႆႉ။ ၸဝ်ႈႁဝ်းသွၼ်ပၼ်ၶႃႈ ႁႂ်ႈပႆၼိူဝ်သဵၼ်ႈတၢင်း ဢမ်ႇပႅတ်ႉဢမ်ႇလႅၼ်။ ၶႃႈဢမ်ႇလႆႈႁဵတ်းၽိတ်း၊ ၶႃႈဢမ်ႇလႆႈႁဵတ်းၽိတ်းၼိူဝ် လွင်ႈဢၼ်ၸဝ်ႈႁဝ်းလႆႈဝႆႉမဵတ်ႉတႃႇတေႃႇၶႃႈ။ ၶႃႈဢမ်ႇႁဵတ်းႁႂ်ႈၸဝ်ႈႁဝ်းၽိတ်းပိူင်ႈ။ လွင်ႈတႄႉၼႆႉ တေၽုတ်းဢွၵ်ႇမႃးယူႇဝၼ်းၼိုင်ႈ။ ဝၼ်းၼိုင်ႈၸဝ်ႉၸဝ်ႉ ၵူၼ်းႁဵတ်းတၢင်းၽိတ်း ၶိုၼ်းတေလႆႈႁပ်ႉတၢမ်ႇယူႇ။ ႁႂ်ႈၸဝ်ႈၸၢႆးသီႇထၢတ်ႈၶိုၼ်ႈယႂ်ႇႁိူဝ်ႈ။ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူဝ်ႈ။ ႁႂ်ႈၸဝ်ႈသီႇထၢတ်ႈၶိုၼ်ႈယႂ်ႇႁိူဝ်ႈႁိူဝ်ႈ။ ႁႂ်ႈၸဝ်ႈသီႇထၢတ်ႈၶိုၼ်ႈယႂ်ႇႁိူဝ်ႈႁိူဝ်ႈ။ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူဝ်ႈ။ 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 ၸဝ်ႈသုပပုတ်ႉထ ၶုၼ်ႁေႃၶမ်းမိူင်းၵေႃးလိယႃႉ မႃးၽႅဝ်ယဝ်ႉၶႃႈ။ တေမႃးႁပ်ႉတူဝ်ၸဝ်ႈၼၢင်းဢမိတႃႇ လႄႈ ၸဝ်ႈၼၢင်းယသေႃး မိူဝ်းၼႆၶႃႈဝႃႈ။